ၽူႈယဝ်ႉၼႆႉၼႆ သုမ်းတၢင်းၵႃႈႁၢင်ႈလူင်ၼႆ ႁၢင်ႈႁႅၼ်းတူဝ်တၢင်းၼွႆႉၼႆၶႃႈၼေႃႈ။ ဢေႃႈၶႃႈ တီႈပဵၼ်လူတ်ႉ ငူဝ်းၶျေႃးၶႃႈၼေႃႈ၊ ငူဝ်းၶျေႃး 7607 ၼႆႉၶႃႈ။ ႁႂ်ႈၶၢႆႉပၼ်တီႈ ၵူၼ်းၵဝ်ႇၵူၼ်းမႃးၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတေလူတ်ႉၵိုတ်းၼႆႉၶႃႈၼေႃႈ၊ ၵေႃႈႁႂ်ႈၶၢႆႉပၼ်ဢိတ်းၼႆႉၶႃႈၼေႃႈ။ ၼႆႉၵေႃႈ ယွၼ်းၶေႃႈလူၵ်ႈမိုဝ်း ယႂ်ႇၼမ်ၼမ်ၼႆႉၶႃႈၼေႃႈ။ ငူဝ်းၶျေႃး 7607 ၼႆႉၶႃႈ၊ ၶဵင်းမႆႇၼႆႉၶႃႈၼေႃႈ။